သုင်ၶႃႈ ၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈမႃးႁွတ်ႈထႅင်ႈတီႈၼိုင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉတေယူႇ ၸင်ႇဝတ်ႇ ၸင်ႇဝတ်ႇ 101 ၼႆၶႃႈၼေႃႈ။ ၼႆႉၵေႃႈတေပဵၼ် ၸင်ႇဝတ်ႇ 101 ၼႆၶႃႈၼေႃႈ။ ဝတ်ႉၽႃၼမ်ႉယွႆးၼႆၶႃႈၼေႃႈ ၵူႈၵေႃႉၼႆႉ။ ဢၼ်ၼႆႉၵေႃႈတေပဵၼ်ပၢႆႉမၼ်းၶႃႈၼေႃႈ။ ဝတ်ႉၽႃၼမ်ႉယွႆး 101 ၼႆၶႃႈ။ ถ่ายเสร็จแล้ว เสร็จแล้ว Thank you. ไป เดี๋ยวเรานั่งถ่ายรูปพวก ไปนู่น ဢၼ်ၼႆႉၵေႃႈ ၶဝ်ၵေႃႈမႃးၶိုတ်း เราไปขึ้นรถกัน မႃးၶိုတ်းလူတ်ႉဝႆႉတၢင်းတႂ်ႈၼႆႉ ၵေႃႈၵမ်းၼႆႉ ႁဝ်းတေၼင်ႈလူတ်ႉၵႂႃႇတီႈဝတ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈၼင်ႈလူတ်ႉၶိုၼ်ႈၵႂႃႇၼႆၶႃႈ ၵူႈၵေႃႉ။ ၵမ်းပေႃးၵမ်းလူမ်းမႃး ၸင်ႇပႆမႃးႁႃသိုဝ်ႉၶွင်ၼႆၶႃႈၼေႃႈ။ တၢင်းတႂ်ႈၼႆႉၵေႃႈ မီးၶွင်ၽၢၵ်ႇၼႃႇၼေႃႈ၊ မီးသိူဝ်ႈၶူဝ်းၸိူဝ်းၼႆႉ မီးၶွင်ၵိၼ်ၸိူဝ်းၼႆႉၼေႃႈ။ ต้องนั่งรถขึ้นเหรอ นั่งรถขึ้น เขาว่า ၵူႈၵေႃႉ လႆႈၼင်ႈယဝ်ႉၵေႃႈ ႁႂ်ႈတူၺ်းၶၢင်ႈၼႃႈ ႁႂ်ႈတူၺ်းၶၢင်ႈၼႃႈ။ ၼႆႉ ဝၢဝ်း တူၺ်းၵၼ်ၼႆၵေႃႈ ပႆႇႁဵတ်းဝႆႉႁၢင်ႈလီၼႃႇ ႁႂ်ႈမႃးပႂ်ႉဝႆႉ ႁႂ်ႈမႃးပႂ်ႉလူတ်ႉၵၼ်ၼႆၶႃႈၼေႃႈ။ ဢူၺ်း ၽီႈၸႅၵ်ႉ ၽီႈၸႅၵ်ႉ ယိပ်းႁႂ်ႈၼႃႇ။ ဢူဝ်ႈ တူၺ်းလီ။ ဝၢဝ်း တူၺ်းလီ ဢဝ်တူႇၵၼ်ၼႆ ႁၢင်ႈလီၼႃႇ ယႂ်ႇလီ ပႂ်ႉလူတ်ႉၵၼ်။ ၼႆႉ ဢၼ်ၼႆႉၵေႃႈ တေပဵၼ်ဝတ်ႉၸေႇတီႇၸႆးမုင်းၶူၼ်းၼႆၶႃႈၼေႃႈ။ ၽၵ်းတူၶဝ်ႁဵတ်းဝႆႉၶႅမ်ႉယႂ်ႇၼႆၶႃႈ ၵေႃႈ ပိုတ်ႇ 6 မူင်းၼႆၶႃႈၼေႃႈ။ 6 မူင်းထိုင် 18 ၼႆၵေႃႈ 6 မူင်းၵၢင်ၼႂ် တေႃႇထိုင်ၵၢင်ၶမ်ႈၶႃႈၼေႃႈ။ ၼႆႉ လူတ်ႉ ห้องน้ำอยู่ไหนวะ ႁၢင်ႈလီၼႃႇ ၵူႈၵေႃႉတႄႉလႃႈ။ ข้างบนก็มีค่ะ ၼႆႉ อ๋อ นี่ ขึ้นไป တူႇ ยังไงเราจะได้ไปขึ้น เขาจะได้ออก ၽီႈၸႅၵ်ႉ ไป เร็วๆ เร็วๆ ขึ้นรถ โอ้ย คันใหญ่เลย ဢူဝ်ႈ ၶၼ်းယႂ်ႇလူၺ်ႈၼႆႉ။ ၼင်ႈလူတ်ႉဢၼ်ၼႆႉၶိုၼ်ႈၶႃႈၼႃႇ။ တွင်ႈတေလႆႈ ဢွမ်ႈ ဢၼ်ၼႆႉ ဢမ်ႇလႆႈသဵင်ႈၵၢင်ၶႃႈၼေႃႈ ၵေႃႈပေႃးဝႃႈ ၶိုဝ်းဝႃႈ ၶဝ်ႁႂ်ႈယွတ်ႇဢဝ်ၼေႃႈ။ อ๋อ ให้เรา บริจาค บริจาค เออ แล้วแต่ไง ไป รวยๆ ก็หยอดแบงค์ 100 ไป ตู้นึงเขาหยอด อย่างพี่อู๊ดนี่ก็หยอดแบงค์ 100 ไป อ้าว ထိုင်ဢဝ်ၵေႃႈၼႆႉ ဢူဝ်ႈ เข้าห้องน้ำก่อน ข้างบนไม่มีห้องน้ำนะ ข้างบนไม่มีห้องน้ำ ถ้าเราช่วยค่าน้ำมันก็หยอดตู้หลังรถนี่แหละครับ หยอดแล้วครับ ဢူဝ်ႈ တူၺ်းၵူႈၵေႃႉၼႆႉ ႁၢင်ႈလီၼႃႇ ဝတ်ႉၽႃၼမ်ႉယွႆးၶႃႈၼေႃႈ 101 ၶႃႈ ၵူႈၵေႃႉ။ ဢူဝ်ႈ ดูดิ ဢူဝ်ႈ สวยมากเลยอะ ဢၼ်ၼႆႉမီးလူတ်ႉႁပ်ႉသူင်ႇၶိုၼ်ႈမႃးၶႃႈၼေႃႈ။ ဢမ်ႇလႆႈသဵင်ႈၵၢင်ၵေႃႈဢမ်ႇၸႂ်ႈ တႄႇဝႃႈႁဝ်းၵေႃႈပေႃးမီးၸေႇတၼႃႇၵေႃႈ သႂ်ႇၼႂ်းတူႈၶႃႈၼေႃႈ ငိုၼ်းၶႃႈၼေႃႈ။ တႄႇဝႃႈဢမ်ႇမီးၵူၼ်းၵဵပ်းၼႃႇၼေႃႈ။ ဢူဝ်ႈ สวยมากเลย สวยมากเลย เหมือนว่างเลยนะ สวยมากเลยอะ ฮะ ก็นี่ทางเข้าอยู่นี่ ဢူဝ်ႈ တူၺ်း တၢင်းၼႆႉၵေႃႈ တေပဵၼ်သူၼ်ယွမ်ႇၶႃႈၼေႃႈ။ สวนหย่อมสวยมากเลย นี่ ဢူဝ်ႈ ဢၼ်ၼႆႉၵေႃႈ တေပဵၼ်ၵွင်းမူး พระมหาเจดีย์ชัยมงคล ၼႆၶႃႈၼေႃႈ။ วัดเจดีย์ชัยมงคล ဢူၺ်း တေတူၵ်းႁွင်ႈ ว้าว ว้าว สวยมาก ၵႂႃႇ ၶဝ်ႈၵႂႃႇတူၺ်းၸွမ်းၵၼ်တၢင်းၼႂ်း။ ဢူဝ်ႈ ဢူဝ်ႈ สวย ဢူဝ်ႈ တၢင်းၼႂ်းၼၼ်ႉ สวย ဢႃႈ ၵူႈၵေႃႉ။ မႃးၶႃႈ ႁဝ်းဢွၼ်ၵႂႃႇတူၺ်းတၢင်းၼႂ်း ၵႂႃႇတူၺ်းၸွမ်းၵၼ်ၶႃႈ။ ครับ หันหน้าออกมาให้แดด แล้วคนถ่ายอยู่ข้างในร่ม ขึ้นนี่ โอ้ อ้าว แล้วน้ำมันหายไปไหนอะ สายนี้ ใครขโมยน้ำไป สวยมากเลยอะ โอ้ ก็กว้างนะนะ กูก็ ย้อนแดด ทำหน้าที่อ่อนเขาก็ตัว ย้อนแสง ตั้งในกองหมูค่ะเนาะ โอ้ อันนี้ก็เต็มไปเฮ็ดไว้เหมือนน้ำพุ นี่ ทางดีค่ะนะ ပေႃးၶႂ်ႈလႆႈမႃး ပေႃးဝႃႈၽႂ်လႆႈမႃး မႃးလွႆႉဢဵတ်ႇၼႆႉၼေႃႈ ယႃႇပေလိုမ်းမႃးဝႄႉဝတ်ႉၼႆႉၼႆၶႃႈၼေႃႈ ဝတ်ႉၼႆႉႁၢင်ႈလီၶႃႈ တွင်ႈထွတ်ႇၶႅပ်းတိၼ်ၶႃႈၼႃႇ ၵူႈၵေႃႉ ထွတ်ႇၶႅပ်းတိၼ်ၵၼ်ၼႆၼႆၶႃႈ။ ဢၼ်ၼႆႉၶဝ်ၵေႃႈတေ ၶဝ်တေမႄးတႃးသီၼႆႉၵေႃႈ ဢမ်ႇႁူႉၶႃႈၼႃႇ။ ဢၼ်ၼႆႉၶဝ်ၵေႃႈပรับปรุงယူႇၼႆၶႃႈၼေႃႈ။ โอ้ สวยมากเลย ဢၼ်ၼႆႉတေၶဝ်ႈၵႂႃႇတၢင်းၼႂ်းၶႃႈၼေႃႈ ထွတ်ႇၶႅပ်းတိၼ်ၼႆႉၶႃႈၼႃႇ ၵူႈၵေႃႉ။ ၼႆႉၶႃႈ โอ้ อันนี้ก็ขึ้นได้ ไม่ หนูเห็นข้างล่างมีพระนะ อ๋อ ၼႆႉၵေႃႈ ၶိုၼ်ႈၵွၼ်ႇလႆႈၶႃႈၼႃႇ။ ဢၼ်ၼႆႉ တၢင်းၶိုၼ်ႈ ယဝ်ႉၵေႃႈ မီးတၢင်းလူင်း။ ဢူဝ်ႈ တၢင်းၼႆႉၼႆႉ ယဵၼ်လီလႄႈၼႃႇၼႆႉ ၵူႈၵေႃႉ။ ပေႃးမီး ႁဝ်းဢဝ်ၼမ်ႉႁိဝ်ႈဢီႈသင်မႃး ၸိူင်ႉၼႆၵေႃႈ ၶဝ်တေႁႂ်ႈႁဝ်းဝၢင်းဝႆႉတၢင်းၼွင်ၶႃႈၼေႃႈ။ ဢူဝ်ႈ ၵူႈၵေႃႉ ၸိူင်ႉၼႆ တၢင်းၼႂ်းၵႂၢင်ႈၼႃႇ။ ไปดิ ข้างบนก็ขึ้นได้นะ บานตาย ด้วยหันๆ มา ၼႆႉ တၢင်းၼႂ်းၵေႃႈ ၵတ်းလီၼႃႇၼႃႇ ၵူႈၵေႃႉ။ တၢင်းၼႂ်းၼႆႉ မႆႈၶႃႈၼႃႇ။ မႃးၼႆႉ ဢၼ်ၼႆႉၵေႃႈ တေပဵၼ် လူင်ပူႇယႂ်ႇၼႆၶႃႈၼေႃႈ။ ႁဝ်းတေယွၼ်းၵႂႃႇဝႆႈလူင်ပူႇၵွၼ်ႇၶႃႈ ၵူႈၵေႃႉ။ ဢၼ်ၼႆႉ ႁဝ်းဝႆႈလူင်ပူႇယဝ်ႉ ၵမ်းၼႆႉ ႁဝ်းတေဢွၼ်တႄႉၵေႃႈ ၶဝ်ၶိုၼ်ႈၵႂႃႇတူၺ်းတၢင်းၼိူဝ်ၶႃႈၼေႃႈ ဝၢင်းတေမီးလၢႆၸၼ်ႉ ၶိုၼ်ႈၵႂႃႇတူၺ်းၸွမ်းၵၼ်တၢင်းၼိူဝ်ၶႃႈၼေႃႈ။ ၼႆႉ ၸွမ်းၸိူဝ်းႁိမ်းၵွင်းမူးၸိူဝ်းၼႆႉၵေႃႈ လဵပ်ႈလႆႈမူတ်းၶႃႈၼေႃႈ ၵူႈၵေႃႉ လဵပ်ႈလႆႈႁွပ်ႈၼၼ်ႉၼႃႇၼေႃႈ ႁွပ်ႈၵွင်းမူး ႁိမ်းတႃႈႁူဝ်ႉၸိူဝ်းၼၼ်ႉၼႆႉ ၶဝ်တေႁဵတ်းတူၺ်းတၢင်း ႁဵတ်းဝႆႉသႃႇလႃႇ ႁႂ်ႈၵေႃႈ မီးၸဝ်ႈၽျႃး မီးၸဝ်ႈၽျႃး မီးၸဝ်ႈၽျႃးလၢႆလၢႆၼေႃႈ ၶဝ်ၵေႃႈႁဵတ်းဝႆႉႁွပ်ႈ ႁွပ်ႈၸိူဝ်းၼၼ်ႉလႄႈ ပေႃးမီးၶၢဝ်းယၢမ်းၵေႃႈ တေၵႂႃႇပႆၼႄတႄႉၵေႃႈ ၶဝ်ၶႃႈၼႃႇ။ ဢၼ်ၼၼ်ႉ တေၶိုၼ်ႈတၢင်းၼိူဝ်ၵွၼ်ႇၶႃႈ။ ႁဝ်းၶိုၼ်ႈပႆၶၢင်ႈၵွၼ်ႇၼႃႇ။ ၼႆႉၵေႃႈ တေပဵၼ်တၢင်းၼိူဝ်ၶႃႈၼႃႇ။ ပေႃးဝႃႈ ၽႂ်ၼုင်ႈၵူၼ်ႇတွၼ်းမႃးၼႆႉ ၶဝ်တေႁႂ်ႈသႂ်ႇသိၼ်ႈၶႃႈၼေႃႈ။ ဢၼ်ၼႆႉ ၸၼ်ႉၼိုင်ႈ မိူဝ်ႈၵႆႈၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈ ၶိုၼ်ႈမႃးၸၼ်ႉသၢမ်ၶႃႈယူႇ။ ဢူဝ်ႈ မီးထိုင်ၵႃႈၼႆႉၶႃႈၼႆႉ။ တၢင်းလူင်း တၢင်းၶိုၼ်ႈၵေႃႈ တီႈၶႃႈၼႃႇ ၵူႈၵေႃႉ ၸႂ်တၢင်းလဵဝ်ၵၼ်။ ဢၼ်ၼႆႉ ႁႅမ်ၸၼ်ႉ มันแต่ไม่วัดจันทร์เลยโอ้ยขึ้นได้ ระวังน้ำนะเจ๊นะ ဢေႃႈ ဢၼ်ၼၼ်ႉထႅင်ႈၸၼ်ႉၶႃႈၼႃႇ တၢင်းၼိူဝ်ၶိုၼ်ႈလႆႈထႅင်ႈၼႆႉ။ မႃးဢွၵ်ႇၵၼ်ပႆတၢင်းၼွင်ပႆ။ ဢူဝ်ႈ လႅတ်ႇမႃးဢိတ်းၶႃႈၼႃႇ ၵူႈၵေႃႉ။ ဢေႃႈ ၼႆႉ ၸွင်ႇႁၼ် ဢေႃႈ တၢင်းၼိူဝ်တေပဵၼ်ၵွင်းမူးၶႃႈၼႃႇ ႁဝ်းတေၶိုၼ်ႈၵႂႃႇတူၺ်းထႅင်ႈၸၼ်ႉ ၵူႈၵေႃႉ။ ဢၼ်ၼႆႉၸၼ်ႉလႂ်ၵေႃႈ ဢမ်ႇႁူႉဢႃႈ။ ဢၼ်ၼႆႉၵေႃႈတေပဵၼ်ထႅင်ႈၸၼ်ႉၵေႃႈ မီးၽြႃးဢူင်ယႂ်ႇတူၺ်းၶႃႈၼေႃႈ။ ဢၼ်ၼၼ်ႉတေၶိုၼ်ႈၵႂႃႇတူၺ်းထႅင်ႈၶႃႈ။ ၶဝ်ဝႃႈ กรุณาอย่าเสียงดัง ၼႆၶႃႈဝႃႈ။ ၶဝ်တႅမ်ႈဝႆႉဝႃႈ ယႃႇပေသဵင်ႁႅင်း။ ၶိုၼ်ႈၵႂႃႇတူၺ်းထႅင်ႈတၢင်းၼိူဝ် သုတ်းၸၼ်ႉယဝ်ႉၶႃႈယူႇၼႃႇ။ โอ้ย สวยมากเลยอะ တၢင်းၼႆႉၼႃႇၶႃႈၼေႃႈ။ ႁိမ်းၽႃၸိူဝ်းၼႆႉ ၶဝ်ၵေႃႈတေတႅင်ႇဝႆႉပဵၼ် ဢူဝ်ႈ ႁိမ်းတႄႉဝႃႈ မီးၼမ်ႉၼႃႇ ၵူႈၵေႃႉ။ ဢူဝ်ႈ ၶိုၼ်ႈလႆႈထႅင်ႈၼႃႇ ၶိုၼ်ႈၵႂႃႇလႆႈထႅင်ႈ။ ဢူဝ်ႈ ဝၢဝ်း สูงมากเลย ห้ามเสียงดัง ဢူဝ်ႈ ၼႆႉမၼ်းၶိုၼ်ႈဝႆႉၼႆၼႆႉ ၼႆႉ မၼ်းလႆႈၵူၺ်းၵူၺ်း ၶိုၼ်ႈဝႆႉၼႆၼႆႉၼႃႇ။ ဢဝ် ၽၵ်းႁိူဝ်ႉၵွၼ်ႇ။ ၶိုၼ်ႈထႅင်ႈ ပေႃးမႃးထိုင်ၵေႃႈ ၶိုၼ်ႈၼႂ်းသုတ်းသုတ်းယဝ်ႉၼေႃႈ။ ၶိုၼ်ႈထႅင်ႈ ဢၼ်ၼႆႉ တၢင်းၶိုၼ်ႈၵေႃႈ တေပဵၼ် မိူၼ်မူၼ်းမူၼ်းၼႆႉ ၵူႈၵေႃႉ မူၼ်းၵႂႃႇမူၼ်းမႃးၼႆႉ။ ဢူဝ်ႈ ၶႂ်ႈမဝ်းဢႃႈ။ ၶႃဢွၼ်ႇ။ ဢူဝ်ႈ ဢမ်ႇပႆႇထိုင်ထႅင်ႈ။ ဢူၺ်း ဢၼ်သွင် ဢူဝ်ႈ ၸၼ်လႆႈၼႃႇၼႆႉ ယွၼ်းပိၵ်ႉၵွၼ်ႇႁိုဝ်ၼႃႇ။ ထိုင်ယဝ်ႉဝႃႈ ၵူႈၵေႃႉ။ ဢူဝ်ႈ ၼႂ်းလင်ၼိူဝ်ပဵၼ်ၼႆၼႃႇ။ တႄႉမၼ်းႁၼ်ဝိဝ်း ၼႆႉ။ ၼႆႉ ဢၼ်ၼႆႉၵေႃႈ သုတ်းယဝ်ႉၼႃႇ။ ဢေႃႈ ဢၼ်ၼႆႉၵေႃႈ ၼိူဝ်ၸိၵ်းၶႃႈၼႃႇ၊ ၼိူဝ်ၸိၵ်းၵွင်းမူးၶႃႈၼႃႇ ၵူႈၵေႃႉ။ တႄႇဝႃႈ ၸွမ်းႁိမ်းၼႆႉတႄႉ ၶဝ်ပၼ်ႁၼ်တၢင်းၼွၵ်ႈၼေႃႈ၊ ပေႃးဝႃႈ မၼ်းမီးပဵၼ် ၸိူင်ႉဝႃႈ ပဵၼ်မိူၼ်ၸၢၼ်းၼႆႉၼေႃႈ၊ တေႁၼ်ဝိဝ်းတၢင်းၼွၵ်ႈၼႆႉ၊ တႄႇဝႃႈ ဢၼ်ၼႆႉတႄႉ ဢမ်ႇႁၼ်ၼေႃႈ၊ ၼိူဝ်ၵွင်းမူး တေယွၼ်းဝႆႈၵၼ်။ တေလူင်းၶိုၼ်းဢဝ်ဝႃႈ ၵူႈၵေႃႉ တူၺ်းတၢင်းလူင်းၵွၼ်ႇလူး မၼ်းတေၸၼ်ဢိတ်းၼႃႇ။ ဢူဝ်ႈ ဢမ်ႇႁၼ် လပ်းသိင်ႇ။ ၼႆႉ ဢၼ်ၼႆႉၵေႃႈ ႁဝ်းလူင်းမႃးၶိုၼ်းၼႃႇၼေႃႈ ၵူႈၵေႃႉ။ ယဝ်ႉၵေႃႈ ဢၼ်ၸွမ်းၸိူဝ်းႁိမ်းၼႆႉ မၼ်းတေပဵၼ်ၵမ်ႇၽႅင်ႇဢႃႈ။ ႁဝ်းၶိုၼ်ႈၵႂႃႇတူၺ်း ပေႃးဝႃႈမၼ်းၶိုၼ်ႈလႆႈၼႃႇ။ ၼႆႉ ဢၼ်ၼႆႉၵေႃႈ ပႆၶဝ်ၵေႃႈလႆႈၼႃႇ။ ၼႃႇ မၼ်းပဵၼ်ၸိူင်ႉၼႆၼႆႉ မၼ်းပဵၼ်ၸိူင်ႉၼႆၼႆႉ မၼ်းၶိုၼ်ႈမႃးလႆႈဢႃႈ။ မိူၼ်ၵမ်ႇၽႅင်ႇမိူင်းၸိၼ်းလႄႈဢႃႈ။ โอ้โห เดินได้ยาวเลยนะ เห็นวิวด้วย แม่น้ำอะไรอะ เห็นวิวข้างล่าง เห็นวิวเขา มันเยอะ สวย มากเลย นี่ โอ้ อยากให้เห็นทางนี้มาก ၼႆႉ วิว สวยมากเลย โอ้ สูงเหมือนกันนะ ၵူႈၵေႃႉ เหมือนเสียงน้ำตกอะ น้ำไหล แต่ว่ามันเป็นแม่น้ำอย่างเดียวนะ ยาวลงกว่าทางอุ่นนี่ ၼႆႉ ဢၼ်ၼႆႉၵေႃႈတေပႆ ယၢဝ်းလူင်းၶိုၼ်ႈၵႂႃႇဝႃႈၼႃႇ။ ပေႃးပႆၶိုၼ်ႈၵႂႃႇၼႆႉ ၵႂႃႇထိုင်တီႈဢၼ် တီႈၵွင်းမူး တီႈၸွင်ႈဢၼ်မိူဝ်ႈၵႆႁဝ်း ႁဝ်းၶိုၼ်ႈၵႂႃႇၼၼ်ႉၼေႃႈ ၵူႈၵေႃႉ။ တႄႇၵေႃႈပေႃးပႆၵေႃႈတေႁိူဝ်ႉဢိတ်းၶႃႈၼေႃႈ။ ၶဝ်ႁဵတ်းဝႆႉၸိူင်ႉၼႆ ဝၢဝ်း สวยมากเลย တႄႇဝႃႈ ပႆၵႂႃႇၼႆႉတႄႉၵေႃႈ ၶဝ်ဝႃႈ ထႆႇၼႄၵၼ်ၼႆႉၵူၺ်းၼႆၶႃႈၼေႃႈ။ တေပႆဢႃႈ ပေႃးဝႃႈ မိူဝ်ႈၵႆ ၶီႇရူတ်ႉၶိုၼ်ႈၵႂႃႇယဝ်ႉၼႆၶႃႈၼေႃႈ။ วิวสวยเหมือนกันนะ ၶႃႈ ၵူႈၵေႃႉ ဢၢႆႈၶလိပ်ႉမႃးလႄႈၼႆႉၵေႃႈ 3 ဝၼ်း 2 ၶိုၼ်း ၼႆၶႃႈၼေႃႈ။ ၵေႃႈ ယဝ်ႉၵၼ်ၼႆႉၼႆၶႃႈ။ ဢၼ်တီႈလႄႈၵေႃႈ သုတ်းၵၼ်ၼႆႉၼႆၶႃႈၼေႃႈ။ သုတ်းတီႈ ၽႃၼမ်ႉယွႆးၼႆၶႃႈၼေႃႈ။ ၵေႃႈ သင်ၸိူဝ်ႉဝႃႈ ၽႂ်ၵဵဝ်ႇၶလိပ်ႉၼႆႉၼႆၵေႃႈ ယႃႇပေလိုမ်းၵူတ်းၸႂ် ၵူတ်းသျႄး ၵူတ်းသပ်ႉသၶရၢႆႉပၼ်ဢိတ်းၼႆၶႃႈၼေႃႈ။ ၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးတူၺ်း မႃးပၼ်ဢဵၼ်ပၼ်ႁႅင်းၼႆၶႃႈ။ ၵူႈၵေႃႉ ၵေႃႈ ယွၼ်းမိူဝ်းၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။ မႃးဝႄႉၵိၼ်ဢၢႆႉသ်ၶရိမ်း ဢဝ်ပၼ်ႇၼိူဝ်ႉသူတ်း။ อันนี้เติมเครื่องยังไง มีไส้อะไรอ่ะ ใส่ได้ทุกอย่างเลย อ๋อ ใส่ไส้ ใส่เองหรือว่ายัง ใส่เองได้ ใส่กล้วยอะไรแบบนี้ ก้อนหยาบเอง อันนี้ต้องตะแคงกระปุกนะคะ ค่ะ จะได้สั่งง่ายๆ ไม่เป็นไร คุณลูกตาล แล้วก็มีถั่ว มีอย่างนะ ใส่แรงๆ กินแถวนี้มีสวนมะพร้าวเยอะแยะ อันนี้รับ น้ำหอม ใช่ค่ะ มะพร้าวน้ำหอม ส่วนมากจะมีเป็นสวนค่ะ สวนแถวนี้ ค่ะ ใจดี ႁႃႉ ဢၼ်ၼႆႉ လႅဝ်ဢႃႈ ၵူႈၵေႃႉ သႂ်ႇမႃးပွတ်းၸဵင်ႇ ဢၼ်ၼႆႉ ပႆၵၼ် မႂ်ႇမႂ်ႇ ၵိၼ်ဢၢႆႉတိမ်း ၵႄႈလွၼ်ႉ ၸိုၼ်ႈၸႂ်။ ၵမ်းၼႆႉ တေၵႂႃႇဝႄႉသိုဝ်ႉ ဢိၼ်းထၽလမ်းၼေႃႈ လူဝ်း 150 ဢႃႈ ပေႃးပဵၼ်ၵုင်းထဵပ်ႈၼႆႉ လႆႈ 200 ၶိုၼ်ႈၶႃႈၼေႃႈ။ ၵမ်းၼႆႉ 150 မႃး ၵႂႃႇတူၺ်းၸွမ်းၵၼ်။ 150 อะ เคยกินเนี่ย เคยกินกันไหม สดๆ เลยเนี่ย นี่โลละ 100 อันนี้โลนึงใช่ไหม เอาฝากแม่เธอสักโล เอา 2 โล เอาพวกนี้หรือตัด ไม่เป็นไรครับ พวกนี้ พวกนี้ถุงละโล อินทผลัมแถวนี้เหรอครับ ไม่ครับ อยู่กาฬสินธุ์ อ๋อ แถวนี้ปลูก อำเภอกุฉินารายณ์ ปลูกอินทผลัมกันเยอะเลยเหรอ เล่นสองพวงเลยครับ ประมาณ 280 ต้นครับ อ๋อ แต่ว่ากำลังขยายอีกประมาณ 300 ต้น โอ้ ชิมไหม ชิม ชิมได้ แถวนี้ก็ปลูกกันเยอะนะ ไอ้มะพร้าวน้ำหอมเขาก็บอกว่ารับเอาแถวเนี้ย ของน้านะครับ มาขายเพื่อนนะ ผมอยู่ที่รถพ่วง เมื่อกี้โทรหาเพื่อน อยู่อาสามารถ อร่อย นี่ต้นเขาเอง เอา ผมขอชิมบ้างดิ ต้นเขาปลูกอะ มีอยู่ 2 เม็ด ผมขอชิมน้ำนิดดิ รู้จัก ชิมหน่อยได้ไหม ชิมได้ครับ ชิมได้ ชิมเนี่ย ชิมได้เหรอ ครับ ไม่เลย เอานี่ดีกว่า เนี่ย เอาชิม แกะได้ครับ ชิมได้ อร่อย กัด ต้องกัดอย่างนี้